တႆးလၢတ်ႈၵႂၢမ်းတႆး ဢမ်ႇပီႇ မႃးသေ ဢၼ်ၼႆႉ ယိၼ်းၸူမ်းၶႃႈၼႃႈ။ ယွၼ်ႉသင်လႄႈဝႃႈၼၼ်လႃႇၼႆ ၶႃႈပဵၼ်ၵူၼ်းယူႇထုင်ႉပႃႇႁၢင်လူင်ၶႃႈ။ တႆးၼႆႉၼႆႉ ပေႃးဝႃႈပိူၼ်ႈပႆ ၾႅတ်ႇသျိၼ်ႇသျူဝ်းမႃးၼႆၸိုင်ၼႆႉ တေမီးလၢႆလၢႆတီႈ လၢႆလၢႆထုင်ႉၼႆႉၼေႃႈ။ ၵူၼ်းၸိူဝ်းလဵပ်ႈႁဵၼ်းၼၼ်ႉ တေတိူဝ်းႁူႉၼႃႇ။ ဢၼ်ၼႆႉ တေမႃးလၢတ်ႈၼႄၵႂၢမ်းတႆးဢၼ်ၼိုင်ႈ။ ပေႃးဝႃႈႁဝ်းၵႂႃႇတၢင်းမူႇၸေႊၼႆႉ တေဝႃႈ လၢႆပဵၼ်ၽၵ်းၸူဝ်း။ ပေႃးမႃးၼမ်ႉၶမ်းမၼ်းသမ်ႉဝႃႈ လၢႆပဵၼ်ၽၵ်းၸေႃး။ ပေႃးမႃးတၢင်းႁဝ်းသမ်ႉ ၼႆႉပဵၼ်ၽၵ်းၸေႃး မိူၼ်ၵၼ်ၶႃႈၼႃႇ။ လႄႈၵမ်းၼႆႉ ဢၼ်တၢင်းပၢင်လူင်ႁွင်ႉဝႃႈ ဝႆမႆႉၼႃႇၶႃႈၼႃႇ။ သဵင်ပၢင်လူင်ၼၼ်ႉ တေဢွၵ်ႇၵႆႇၶိုၼ်းဝႆႉ မီးသဵင်ၵၢင်းၵိင်းၼႃႇ။ ၵူၺ်းၵႃႈ ပေႃးႁဝ်းၵႂႃႇတၢင်းထုင်ႉမၢဝ်းၼႆဝႃႈ မႂ်မႆႉ ပဵၼ်မႃႉၵၢင်းၵိင်းယၵ်းၶိုၼ်ႈၵမ်းၼႆႉ မႂ်မႆႉ။ ၵူၺ်းၵႃႈ ပေႃးဝႃႈမႃးထိုင်လၢႆးၶႃႈသီႇပေႃႉ တေဝႃႈ ဝႂ်မႆႉ။ ၵူၺ်းၵႃႈ မႃးထိုင်ပၢင်လူင်မိူင်းပွၼ် ၵႂႃႇထိုင်ႁူဝ်ပူင်း တေႁွင်ႉဝႃႈ ဝႆမႆႉ။ ၵူၺ်းၵႃႈ ပေႃးၵႂႃႇထိုင်တၢင်းထုင်ႉၼွင်ႁၢႆးယၢမ်း တေဝႃႈ ပႆမႆႉ ဢမ်ႇၸႂ်ႈပႂ်ၶႃႈၼႃႇ ပႆမႆႉ။ ပႆမႆႉ။ ပႆမႆႉၶႃႈၼႃႇ။ ပေႃးမႃးထိုင်တႆးလိုဝ်ႉသမ်ႉ တေဢွၵ်ႇသဵင် ပေႃႇပႆမႆႉ ဢၼ်ၵႂၢမ်းထႆးၼၼ်ႉၼႃႇ ပႆမႆႉ မိူၼ်ၵၼ်ၶႃႈ။ ၵွပ်ႈၼၼ်လႄႈ ပေႃးတေလၢတ်ႈဝႃႈ လၢတ်ႈၵႂၢမ်းတႆးပီႈၼႃႇ ဢၼ်ၼႆႉ ႁဝ်းလူဝ်ႇဝႆႉၸႂ်ၵႂၢင်ႈၵႂၢင်ႈၶႃႈၼေႃႈ။ မိူၼ်မိူဝ်ႈၵႆႈ ႁဝ်းဢဝ်တၢင်ႇၸၢဝ်းၶိူဝ်း ဢမ်ႇႁၵ်ႉတႆးၼႆႉ ၵွပ်ႈပိူဝ်ႈႁဝ်းထိပ်ႇဢွၵ်ႇတႄႉတႄႉ ႁဝ်းဢမ်ႇၸၼ်မႃး။ ၵွပ်ႈၼၼ်လႄႈ တႆးတေႃႇတႆး တီႈၼိုင်ႈလႄႈတီႈၼိုင်ႈၼႆႉ ပေႃးလၢတ်ႈၵၼ်ၼႆႉ မၼ်းမိူၼ်ၵၼ်လႄႈ ၵွပ်ႈယွၼ်ႉပိူဝ်ႈလၢတ်ႈဢမ်ႇမိူၼ်ၵၼ်ၼႆၼႆႉ တႆးႁဝ်းၼႆႉ မၼ်းၸင်ႇမႃးပဵၼ်ဝႃႈ တႆးၼိူဝ် သင်သီႇ သင်သိင်ႇၼႃႇၼေႃႈ။ ၵေးသီးယၢမ်ႈၵႂႃႇၼႃႇ ၵူၺ်းၵႃႈလၢတ်ႈတေႃႇၶဝ်ပွင်ႇဢေႃႈ။ ၵေးသီးၵေႃႈလၢတ်ႈ တေမီးလၢႆမဵဝ်းၼႃႇ။ ၵေႃႈ မိူၼ်ၼၼ်ၵေႃႈဝႃႈ ၵမ်းၼႆႉ ပေႃးႁဝ်းမႃးတူၺ်း ႁဝ်းလၢတ်ႈ ၼႄထုင်ႉပူင်းၼၼ်ႉ ၸႂ်ႈဝႆဢၼ်ၼၼ်ႉ ဝႂ်ၵေႃႈဢမ်ႇၸႂ်ႈၼႃႇ ပဵၼ်မႆ မႂ်မႆႉ ဢွၵ်ႇၸိူင်ႉၼၼ် မႅၼ်ႈၼေႃႈၶႃႈ။ မႆမႂ်ၼႆၼေႃႈ။ ၵမ်းၼႆႉ ပေႃးႁဝ်းမႃးဝႃႈ လဵၵ်ႉၼႆၼေႃႈ ႁဝ်းလဵၵ်ႉ ၵႂႃႇတၢင်းမိူင်းမၢဝ်းဢႃႈ ဢၼ်လဵၵ်ႉၼႃႈၼႆႉ ပိူၼ်ႈပွင်ႇ ဢူဝ်ႈ ဢႅၼ်ႇတီႈသႃႇလႆႈ ဢႅၼ်ႇဝႃႈဢႅၼ်ႇ မႃးၵဵင်းတုင်ၼႆႉ ႁဝ်းၵေႃႈဝႃႈ ဢႅၼ်ႇတႃႇၼႆႉ ဢမ်ႇလႆႈ ၵမ်းၼႆႉ တေလႆႈဝႃႈ ဢူဝ်ႈ ၼွႆႉဝႃႈၼွႆႉ။ ၵမ်းၼႆႉ မႃးတၢင်းပၢင်လူင်လၢႆးၶၢမ်ႈ ၵေႃႈလႆႈဝႃႈၸိူင်ႉ လဵၵ်ႉဝႃႈလဵၵ်ႉ။ ၵမ်းၼႆႉ ႁဝ်းၵႂႃႇတၢင်းပၢင်လွင်းၼႆႉ ၶဝ်တေဝႃႈ ဢူဝ်ႈ ပီႈပီႈ ၵူၺ်းလႃႇ လဵၵ်ႉလဵၵ်ႉၼွႆႉၼွႆႉ ဢႅၼ်ႇဢႅၼ်ႇၼႆႉ ၶဝ်ဝႃႈ ပီႈပီႈ ၼႆၵူၺ်း။ ဢေႃႈ ပီႈပီႈ ၵူၺ်းလႃႇ ဝႃႈမိူၼ်ၵၼ်ၶႃႈ။ ၵမ်းၼႆႉ ႁဝ်းၵႂႃႇၵၢတ်ႇလႄႈ ႁဝ်းၵႂႃႇၺႃးတႆးၼိူဝ်လႄႈ ၵူၺ်းၼၼ်ႉ တေဢဝ်ဢၼ်လႂ်လႃႇ ဢၢႆႈၸၢႆးၼႃႇ ဢဝ်လၢႆဢႃႈၸၢႆး။ ႁဝ်းတေဝႃႈႁိုဝ် ပိူၼ်ႈၼၼ်ႉ တႆးလူင်တေဢဝ်လၢႆၶႃႈ တေသိုဝ်ႉၵိၼ်ၵူၺ်းၼႆ တေဝႃႈၼၼ်လႄႈ ႁဝ်းၵႂႃႇၵၢတ်ႇလႄႈ ႁဝ်းၵႂႃႇၺႃးတႆးၼိူဝ်လႄႈ ၵူၺ်းၼၼ်ႉ တေဢဝ်ဢၼ်လႂ်လႃႇ ဢၢႆႈၸၢႆးၼႃႇ ဢဝ်လၢႆဢႃႈၸၢႆး။ ႁဝ်းတေဝႃႈႁိုဝ် ပိူၼ်ႈၼၼ်ႉ တႆးလူင်တေဢဝ်လၢႆၶႃႈ တေသိုဝ်ႉၵိၼ်ၵူၺ်းၼႆ တေဝႃႈၼၼ်လႄႈ မၼ်းပဵၼ်ၸိူင်ႉၼႆ။ တႆးၼႆႉ တီႈၼိုင်ႈလႄႈတီႈၼိုင်ႈၼႆႉ ႁဝ်းလူဝ်ႇလဵပ်ႈႁဵၼ်းၼမ်ၼမ် ႁဝ်းလူဝ်ႇဝႆႉၸႂ်ၵႂၢင်ႈတေႃႇၵၼ်ၼၼ်ႉၼေႃႈ။ ဢၼ်ၶႃႈလၢတ်ႈၵေႃႈ တႆးဢမ်ႇပီႈ ၶႃႈဢမ်ႇၸႂ်ႈတႆး မႄႈၵေႃႈဢမ်ႇၸႂ်ႈတႆးၼၼ်ႉၼေႃႈ။ ၵူၺ်းၵႃႈ တၢၼ်ႈၶမ်းတႆးမၢဝ်း လႆႈယူႇတင်းၼမ် လၢတ်ႈၵႂၢမ်းတႆးလူင်ၵေႃႈလႆႈၼေႃႈ။ ႁဝ်းမႃးတူၺ်း ၼမ်ႉဢုၼ်ႇၼႃႇ ပိူဝ်ႈၵႃႈတၢင်းဝႅတ်ႉၼၢမ်းၼႆႉ ၶဝ်ဝႃႈၼမ်ႉဢုၼ်ႇ ၼမ်ႉတူမ်ႇၼႃႇ တေဝႃႈထႅင်ႈၸိူင်ႉၼၼ်။ ၵွပ်ႈၼၼ် တႆးၼႆႉ မၼ်းယူႇဝၢတ်ႈၵႂၢင်ႈၼမ်လၢႆ ၼႂ်းလူၵ်ႈလုမ်ႈၾႃႉၼႆႉၼႃႇ။ လႄႈၵမ်းၼႆႉ ပေႃးဝႃႈႁဝ်းမႃးတူၺ်းၼႆႉ ပေႃးႁဝ်းမႃးတၢင်းၸဵင်းတုင်ၶႃႈၼေႃႈ၊ ၸဵင်းတုင်ၼႆႉ ၵူၼ်းပိုၼ်ႉတီႈႁွင်ႉဝႃႈ ၸဵင်းတုင်၊ ထႆးဝႃႈ ၶျဵင်းတုင်။ ပိူၼ်ႈၼႆႉ ႁဵတ်းသင်ႁဝ်းၵႂႃႇႁွင်ႉၸဵင်းတုင်လႃႇ ဝႃႈၼႆ။ တႆးလိုဝ်ႉၶဝ်ၼႆႉ တေမီးလၢႆဝႃႈလၢႆၼႆၵေႃႈ တေပွင်ႇသင်လႃႇၼႆ မီးၼမ်ဝႃႈၼမ် ၼၼ်ႉပဵၼ်တႆးလိုဝ်ႉၶဝ်ၸႂ်ႉ။ ၵူၺ်းၵႃႈ ပေႃးမႃးတၢင်းလၢႆးၶႃႈပၢင်လူင် တေဝႃႈ မီးၼမ်ဝႃႈၼမ် ၼႃႇၼေႃႈ။ ၵူၺ်းၵႃႈ တႆးလွႆ ဢၼ်ယူႇပၢင်လူင်ၵမ်ႈၼမ်ၼၼ်ႉ တေဝႃႈ မီးၼၢမ်ဝႃႈၼၢမ် တေဝႃႈၸိူင်ႉၼၼ်။ လႄႈၵေႃႈ တၢင်းသီႇသႅင်ႇၶဝ် ထုင်ႉၼွင်ႁႆးယႃႈၶဝ်ဝႃႈ ၼၢမ်ဝႃႈၼၢမ် တေဝႃႈၼၼ်ၸိူင်ႉၼၼ်ၶႃႈၼႃႇ။ လႄႈၵူၺ်းၵႃႈဝႃႈ ပေႃးဝႃႈႁဝ်းၵႂႃႇတၢင်းထုင်ႉမႃးၼႆ ဢူဝ်ႈ လႆႈမီးလမ်တႄႉသႃႇၼႆ လမ်ၼႆၵမ်းလဵဝ်ၶႃႈၼႃႇ။ ဢၼ်ၼႆႉႁဝ်းဝႃႈ တႆးလူင်ႁဝ်းဝႃႈ သဵၼ်ႈတၢင်းၼႆ ႁဝ်းဝႃႈ တၢင်း ထႆးဝႃႈ ทาง ၼႃႇ เดินทาง။ ဢၼ်တႆးလူင်ဝႃႈ တႃႉ ထႆးသမ်ႉဝႃႈ ထႃႉ၊ ဢၼ်တႆးလူင်ဝႃႈ ႁႃႉ ထႆးသမ်ႉဝႃႈ ရႃႉ ၼႆ ၸိူဝ်းၼၼ်ႉ မၼ်းမီးၼမ်ၼႃႇ။ ၶၼ်ၶၼ် ၶၼ်ၶၼ်ၼႆႉ ပဵၼ်တၢင်းပွတ်းႁွင်ႇထုင်ႉမၢဝ်းၼေႃႈ။ ပိူဝ်ႈတၢင်းသီႇပေႃႉ တေဝႃႈ ၽႂ်းၽႂ်း ၼႃႇ၊ ပိူဝ်ႈတၢင်းမိူင်းၵိုင်ၵေႃႈဝႃႈ လႅတ်းလႅတ်းဢေႈ။ တၢင်းထုင်ႉမၢဝ်းၼႆႉ တေဝႃႈ ၶၼ်ၼႃႇ၊ ၶၼၼႆႉ ပေႃးမႃးဝႃႈတႆးလူင်ၼႆႉ တေၵႂႃႇပွင်ႇဝႃႈယၢင်ႇၶၼ် လူဝ်ႇၶၼ်မိူၼ်ၵႆႇႁႃႉၼေႃႈ။ ၵူၺ်းၵႃႈ ပေႃးၵႂၢမ်းတႆးတၢင်းထုင်ႉမႃးၼႆႉ ပွင်ႇဝႃႈ ႁဵတ်းဝႆးဝႆးၼေႃႈ။ ဢေႃႈ ဝႆးဝႆး ဝႃႈၵႆႇၶိုၼ်းၸမ်ႈၼႃႈ ဝႆး ၽႂ်းၽႂ်း ၶၼ်ၶၼ် လႅတ်းလႅတ်း ၼႆႉ တေမီးၸိူင်ႉၼႆၶႃႈၼႃႇ။ ၼႆႉ တၢင်းမိူင်းယႆၼႆႉဝႃႈ ဝႆးဝႆး ၶဝ်မိူၼ်ၵၼ်ၶႃႈ။ ၵွပ်ႈၼၼ်ၼႆႉ ပိူၼ်ႈၵႂႃႇလၢတ်ႈဝႃႈ လၢတ်ႈဝႆးဝႆးၼႆႉ ၽိတ်းဢိူဝ်ႈ လူဝ်ႇလၢတ်ႈၶၼ်ၶၼ်ဢိူဝ်ႈ ၼႆၵေႃႈ ႁဝ်းဢမ်ႇႁဵတ်းႁႂ်ႈတႆးတီႈၼႆႈတီႈၶဝ်ႈႁႃၵၼ်ၼေႃႈ။ ပွင်ႇဝႃႈ ႁဝ်းၸႅၵ်ႇၵၼ်ၵႂႃႇတိၵ်းတိၵ်း။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈၶဝ်ႈႁႃၵၼ် ၼမ်ၼမ် ႁဝ်းလူဝ်ႇလႆႈပွင်ႇၸႂ်ၵၼ် တႆးတီႈၼိုင်ႈလႄႈတီႈၼိုင်ႈ လူဝ်ႇလႆႈပိုတ်ႇၸႂ်ႁၵ်ႉၸူးၵၼ်ၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ တႆးၵူႈၵေႃႉ တႆးၵူႈတီႈၼႆႉ ႁၼ်ၵၼ်တီႈလႂ်ၵေႃႈ တေၸူးႁၵ်ႉၵၼ်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ၸိူင်ႉၼႆ။